ႁၼ်မႅၼ်ႈၺႃး ႁုၼ်ႇႁၢင်ႈၽြႃးပၢၼ်ၵဝ်ႇ တီႈဝဵင်းသီႇပေႃႉ။ ဝၼ်းထီႉ 23 လိူၼ်ထူၼ်ႈ 7 ပီ 2015 ၼီႈ တူၵ်းမႅၼ်ႈပီတႆး 2109 ၼီႈ လိူၼ် 8 လွင်ႈ 7 ၶမ်ႈ တီႈၼႂ်းၵျွင်းၽြႃးၵၢင်ႉမေႃႇ မူၺ်ႇတေႃႇမေႃႇၵိူဝ် ဝဵင်းသီႇပေႃႉ လႆႈၶုတ်းႁၼ်မႅၼ်ႈ ႁုၼ်ႇႁၢင်ႈၽြႃးပၢၼ်ၵဝ်ႇ မွၵ်ႈ 300။ လုင်းၸၢႆးဢွင်ႇၶိၼ်ႇ ၵေႃႉပဵၼ်ႁူဝ်ပဝ်ႈ ၸုမ်းပွင်ၵၢၼ် ၵေႃးပၵ ၽြႃးၵၢင်ႉမေႃႇ မွၵ်ႇလၢတ်ႈၼႄ ၸုမ်းငဝ်းႁၢင်ႈသဵင်တႆးဝႃႈ မိူဝ်ႈဝႃး ယၢမ်းဝၢႆးဝၼ်း 2 မူင်းၶိုင်ႈ ၵူၼ်းႁဵတ်းၵၢၼ်ၵေႃႇသၢင်ႈလႄႈ သင်ၶႃႇၶဝ် လႆႈၶုတ်းႁၼ်မႅၼ်ႈ ႁုၼ်ႇႁၢင်ႈၽြႃးပၢၼ်ၵဝ်ႇ ၽွင်းမိူဝ်ႈၶဝ်တိုၵ်ႉၶုတ်းလိၼ် တႃႇတေႁဵတ်းထႅင်ႈ ၸရွပ်ႈသႃလႃးလင်မႂ်ႇ။ မိူဝ်ႈဝႃး ၵၢင်ဝၼ်း 2 ၼႃႇရီၵႂၢႆး တေၸႃႉလႆႈၶႃႈ။ ဢၢႆႈမုၼ်ၸဝ်ႈၶဝ် ၵူၼ်းၶုတ်းၶဝ် လႆႈႁၼ်ဢတၢင်းႁၼ်ၼႆႉ ၽြႃးငိုၼ်းပႃးသွင်သူႇႁေၼႆႉတႄႉ 260 ၶႃႈယဝ်ႉ။ ဢၼ်လူႉလႅဝ်ၼႆႉတႄႉ 30 ပၢႆ တေမီးယူႇၶႃႈယဝ်ႉ။ တင်းမူတ်း 300 မီးၵေႃႈမီး ယွမ်းၵေႃႈယွမ်း ဢိတ်းလႄႈၶႃႈၵႃႈ။ ဢဝ်တိုၵ်ႉၶုတ်းထႅင်ႈတီႈၼႆႈၶႃႈ။ ၽြႃးၵႃႈၽွင်ႈၼႆႉ ၸိုဝ်ႈၵေႃႈပႃးၶႃႈၼႆႉ သမ်ႉၶုၼ်ၼိပ်ႉတၵေႉၵေႃႈပႃးၶႃႈ။ ပီပွင်း 150 160 မီးၶႃႈ။ တႄႇမိူဝ်ႈၼႆႉ ၵၢင်ၼႂ် တေၸႃႉ ဢဝ်ၵႃႈၸၢင်ႈသွပ်းတေႃႇႁေ သင်ႁေ မႃးဝႆႉသင်ႁေ မီးၶႃႈမၼ်း။ လုင်းၸၢႆးဢွင်ႇၶိၼ်ႇ ယင်းသိုပ်ႇလၢတ်ႈထႅင်ႈဝႃႈ တီႈႁုၼ်ႇႁၢင်ႈၽြႃးမၢင်သူႇၼႆႉ လႆႈႁၼ်တႅမ်ႈဝႆႉပႃး ပီလိူၼ်ဝၼ်းလႄႈ လႆႈႁူႉဝႃႈပဵၼ်ၽြႃးပၢၼ်ၵဝ်ႇ ပူၼ်ႉမႃးမိူဝ်ႈ 150 ပီၵေႃႈမီး 160 ပီၵေႃႈမီး။ ယွၼ်ႉၼၼ် တီႈၶဝ်ၶုတ်းလိၼ် တႃႇတေႁဵတ်းၸရွပ်ႈသႃလႃးလင်မႂ်ႇၼၼ်ႉ ဢၢပ်ႈတေပဵၼ်တီႈၵွင်းမူးၵဝ်ႇၵႄႇၼႆယဝ်ႉ။ တေႃႇထိုင်ယၢမ်းလဵဝ် လွင်ႈၶုတ်းလိၼ် ပႆႇပႃးယဝ်ႉတူဝ်ႈလႄႈ ယုမ်ႇယမ်ဝႃႈ တေမီးထႅင်ႈ ၶူဝ်းၵိုၵ်းပၢၼ်ၵဝ်ႇယူႇၼႆသေ ပႆႇပႃးလႆႈၵႂႃႇပွင်ႇၶၢဝ်ႇပၼ် ၸဝ်ႈၼႃႈတီႈ ၽၢႆႇၶူၼ်ႉၶႂၢၵ်ႈ ၶူဝ်းၵဝ်ႇၶူဝ်းမွၼ်ႇၶဝ် ထုၵ်ႇလီႁဵတ်းၸိူင်ႉႁိုဝ်ၼႆၼၼ်ႉၵေႃႈ ယင်းတိုၵ်ႉဢုပ်ႇဢူဝ်း တိူင်ႇပၢင်ႇၵၼ်တင်း မုၼ်ၸဝ်ႈမုၼ်ၸၢင်းသင်ၶႃႇ တီႈဝတ်ႉၼၼ်ႉယူႇၼႆယဝ်ႉ။ လုင်းၸၢႆးဢွင်ႇၶိၼ်ႇၼႆႉ ႁဵတ်းၵေႃႇမတီႇ ၵေႃးပၵ ၽြႃး လႆႈမႃး 21 ပီသေ သမ်ႉလႆႈႁူပ်ႉႁၼ် ဝႆႈသႃပုၵ်ႉၸေႃႇၽြႃးၵဝ်ႇၵႄႇ ၼႂ်းၸူဝ်ႈပၢၼ်မၼ်း ၸိူင်ႉၼင်ႇၼႆလႄႈ ပဵၼ်ဢၼ်ၸူမ်းသိူဝ်းတႄႉတႄႉ။ ၶႃႈႁဵတ်းမႃး 21 ပီယဝ်ႉၶႃႈယဝ်ႉ။ ၶႃႈပျေႃႇတႄႉတႄႉၶႃႈ။ ႁဵတ်းၵေႃႈ ၼေႃႈ မိူဝ်ႈၽြႃးမိူဝ်ႈၵွၼ်ႇၼႆႉ ႁဝ်းၶႃႈလႆႈ ထုၵ်ႇၽေး ၶုပ်ႉၽေးလႆႈၺႃးၼႆၶႃႈ။ လူဝ်ႇဝႃႈသင်ၵေႃႈ ပျေႃႇတႄႉၶႃႈ။ ဢေႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ဢွၼ်ၵၼ်မႃးၸူမ်းလူႇၸူမ်းဝႆႈ ဢမ်ႇထၢတ်ႇဢမ်ႇဝၢႆး။ ၽြႃးၵၢင်ႉမေႃႇ မေႃႇၵိူဝ်ၼႆႉ မီးၽၢႆႇတူၵ်းဝဵင်းသီႇပေႃႉ မွၵ်ႈ 6 လၵ်းသေ ပဵၼ်ၽြႃးပၢၼ်ၵဝ်ႇ ပူၼ်ႉမႃးပီမိူင်း 2000 ပၢႆ ပဵၼ်တီႈၵိုၵ်းမိူင်း ပႃးတင်းၵွင်းမူး ဢၼ်ၸဝ်ႈမွၼ်းလႃႇ ဢၼ်ပဵၼ်လုၵ်ႈယိင်းၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းမိူင်းမၢဝ်း ပဵၼ်ၸဝ်ႈၼၢင်းၸုမ်ႈမိူင်း ၶုၼ်ႁေႃၶမ်းမိူင်းပူးၵမ်ႇ မၼ်းၸဝ်ႈၼၢင်း ဢဝ်ပႄႇႁူမ်ပၵ်းၽင် ထႃႇပၼႃႇသေ ၵေႃႇတင်ႈဝႆႉ ပဵၼ်တီႈၸဝ်ႈၼၢင်းလႆႈမႃးၼွၼ်းၽႄးၶဝ်ႈ သူၼ်မၢၵ်ႇႁၢၵ်ႈၶမ်း။ ယွၼ်ႉမီးႁိမ်းဝၢၼ်ႈမေႃႇၵိူဝ်လႄႈ မီးၸိုဝ်ႈဝႃႈ ၽြႃးမေႃႇၵိူဝ် ဢမ်ႇၼၼ် ဝေႃႇၵိူဝ် ၽၢႆႇမၢၼ်ႈဢွၵ်ႇသဵင်ဝႃႈ ဝေႃႇၸူဝ်ႇၽယႃး ၼႆသေ ၼိုင်ႈပီၼိုင်ႈပွၵ်ႈ မီးပွႆးလိူၼ်သီႇ ၶႅၵ်ႇတီႈၸမ်တီႈၵႆ ဢွၼ်ၵၼ်မႃးဝႆႈမႃးလူႇ ပဵၼ်ဢၼ်ၵိုၼ်းဢိုၵ်းဢိုၵ်းယူႇၵူႈပီၼႆၶႃႈဢေႃႈ။